ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႃႈၶႂ်ႈမႃးသႅပ်ႇလႅင်းၼႆဝႃႈ ၶူဝ်းသၼႃးၼႆၶႃႈၼႃႇ တီႈၸေႃႇၺႃႇၼႆၼၼ်ႉၶႃႈၼေႃႈ။ မၼ်းၼႆႉဢွၵ်ႇတီႈ ပေႃးလူင်းဝီႇတီႇဢူဝ်ႇၼႆ မၼ်းၼႆႉမီးတၢင်းလုမ်ႈၼၼ်ႉၶႃႈၼႃႇ။ မၼ်းတေလႆႈငိုၼ်းႁႃႉ ဢမ်ႇလႆႈႁႃႉၼႆ မႃးတူၺ်းၸွမ်းၵၼ်ၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်ၼိုင်ႈၼႃႇ။ ဢေႃႈၶႃႈ ၼႆႉၵေႃႈ ပဵၼ်ၸႂ်ဢၼ်ၵေႃႉၶႃႈၼေႃႈ။ ၶႃႈလႆႈမႃးတူၺ်းဢေႃႈ တၢင်းလုမ်ႈၼၼ်ႉ မၼ်းတေမီးၶူဝ်းသၼႃးၼႆၶႃႈၼေႃႈ၊ ၸေႃႇၺႃႇၼႆၶႃႈၼေႃႈ။ ပီႈၼႆႉ တွင်ႈတေလႆႈငိုၼ်း လႆႈငိုၼ်းၼႆၶႃႈ မႃးတူၺ်းၸွမ်းၵၼ်ၶႃႈ။ ၶႃႈ တီႈၶူဝ်းသၼႃး မီးယူႇတၢင်းလုမ်ႈၼႆႉၶႃႈၼႃႇ၊ တီႈမၼ်းလိူၼ်ႈပႆလိူၼ်ႈမႃးယူႇၼၼ်ႉၶႃႈၼႃႇ။ ဢေႃႈၶႃႈ တၢင်းလုမ်ႈၼႆႉၶႃႈၼႃႇ၊ တၢင်းလုမ်ႈၼႆႉၶႃႈၼႃႇ။ တီႈၶႃႈၸီႉၼႆႉၼႆႉၶႃႈၼႃႇ မၼ်းတေလႆႈငိုၼ်းႁႃႉ ဢမ်ႇလႆႈႁႃႉၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ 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 မႅၼ်ႈၼႃႇၶႃႈ။ ဢၼ်ၼႆႉ မၼ်းတေဢမ်ႇလႆႈပႆလႆႈငိုၼ်းၶႃႈၼႃႇ။ တီႈၶူဝ်းသၼႃး တီႈဢၼ်ဢွၵ်ႇမႃးဝႃႈ တီႈၵၢင်ၵပႃႇ တီႈဢမျွၵ်ႉၼႆႉၼႃႇၶႃႈၼေႃႈ၊ တီႈၸေႃႇၺႃႇၼၼ်ႉၶႃႈၼႃႇ။ ပေႃးဝႃႈမီးၶူဝ်းသၼႃးယူႇၸိူင်ႉၼၼ်ၼႆ ဢမ်ႇပႆလႆႈၶႃႈ၊ ဢမ်ႇပႆလႆႈငိုၼ်းၶႃႈၼေႃႈ ၶႃႈၼေႃႈ။ မၢင်ၵေႃႉၵေႃႈ မႃးထၢမ်ၶႃႈၼေႃႈ၊ ဢၢႆႈၶူဝ်းသၼႃးတၢင်းလုမ်ႈၼႆႉ ဢေႃႈ တီႈဝီႇတီႇဢူဝ်ႇသူၶိုၼ်ႈၼႃႇ ၸေႃႇၺႃႇသူၼႆႉၼၼ်ႉ သူလႆႈငိုၼ်းၼႃႇယူႇၼႆဝႃႈ။ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ပေႃးဝႃႈ မႄႈတႃႉ ၾဵတ်ႉပုၵ်ႉ မႄႈတႃႉၶဝ် ထူဝ်းမႃးဝႃႈ ၶႃႈလႆႈထူဝ်းထၢမ်ၶဝ် ၶႃႈလႆႈထၢမ်ၵႂႃႇၶဝ်ဝႃႈ တီႈၶူဝ်းသၼႃး တီႈတၢင်းလုမ်ႈၼႆႉ ၶႃႈၶဝ်တွင်ႈလႆႈလႆႈငိုၼ်း တီႈဢၼ်တီႈဝႃႈမီးၸေႃႇၺႃႇၼႆႉၶႃႈၼေႃႈ။ ဢေႃႈၶႃႈ ၶႃႈလႆႈမႃးလၢတ်ႈ ၶႃႈလႆႈလၢတ်ႈၼႄမႃးဝႃႈ တီႈတၢင်းလုမ်ႈၼႆႉၶႃႈၼႃႇ မၼ်းဝႃႈ ပိူဝ်ႈမီးၵၢင်ၵပႃႇယူႇၼၼ်ႉ ၸိုဝ်ႈဝႃႈ ဢမျွၵ်ႉၼႆႉၼႃႇၶႃႈၼေႃႈ ဢမ်ႇပႆႇလႆႈငိုၼ်းၶႃႈၼႆဝႃႈ။ ပဵၼ်ႁၢင်ႈလူတ်ႉၼႆ တင်းၵူၼ်းတီႈပႆႇလႆႈႁပ်ႉပရူဝ်ႇၵရႅမ်ႇ တီႈၶဝ်ႈၵဵၼ်းၼႆႉၼၼ်ႉၶႃႈၼေႃႈ ၶိူင်ႈမိုဝ်းသၢင်ႈလၢႆးလႆႈၼႆႉ ၼိူဝ်ႁႃၼႆႉၼၼ်ႉၶႃႈၼေႃႈ ဢမ်ႇပႆႇလႆႈၶႃႈၼႃႇ။ ပိူဝ်ႈမီးၶူဝ်းသၼႃးၼႆႉၶိုၼ်ႈယူႇၵူၺ်းၵေႃႈ ႁဝ်းဢမ်ႇပႆႇလႆႈငိုၼ်းၶႃႈၼႃႇ။ ဢၼ်ၼၼ်ႉထႅင်ႈဢၼ်ၶႃႈၼႃႇ။ ၶႃႈၶႂ်ႈမႃးသပ်းလႅင်းၼႆၵေႃႈ လွင်ႈၼႆႉၶႃႈၼႃႇ။ ဢေႃႈၶႃႈ တီႈဝႃႈ တႂ်ႈၶလိပ်ႉဝီႇတီႇဢူဝ်ႇၶႃႈၼႆႉ မီးၶူဝ်းသၼႃးယူႇၼႆ ၶႃႈၵေႃႈပႆႇလႆႈငိုၼ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပဵၼ်လွင်ႈတႄႉမၼ်းၶႃႈၼေႃႈ။ ဢေႃႈၶႃႈ ၶဝ်လႆႈထူဝ်းမႃးၶႃႈဝႃႈ ၶဝ်လႆႈထၢမ်ၶိုၼ်းၶဝ်ဝႃႈ ၶူဝ်းသၼႃးၼႆႉ ၶႃႈၶဝ်တေလႆႈငိုၼ်းၶႃႈႁႃႉၼႆ ဢေႃႈၶႃႈ လႆႈထၢမ်ၵႂႃႇၶဝ်ၸိူင်ႉၼႆၶဝ် မၼ်းဝႃႈ ဢမ်ႇပႆႇလႆႈၶႃႈ တီႈမီးၶူဝ်းသၼႃး တီႈဢမျွၵ်ႉ တီႈပဵၼ်ၸေႃႇၺႃႇၼၼ်ႉၼႆၶႃႈၼေႃႈ ဢမ်ႇပႆႇလႆႈၶႃႈၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တၢင်းႁူႉဢၼ်ၼိုင်ႈၼႆၶႃႈၼေႃႈ။ ၶႃႈလႆႈမႃးၽႄဝႅင်ႈပီႈၼွင်ႉႁဝ်းၶဝ် ၵေႃႈထၢင်ႇဝႃႈ ၵေႃႉၼႆႉၶူဝ်းသၼႃးၶိုၼ်ႈၼႃႇ ၸေႃႇၺႃႇၶိုၼ်ႈၼႃႇ ၵေႃႉၼႆႉလႆႈငိုၼ်းၼႃႇၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ။